ၽြႃးပဵၼ်ၸဝ်ႈ သင်ႇသွၼ်ဝႆႉဝႃႈ လွင်ႈတုၵ်ႉၶၼၼ်ႉ တေသွၼ်ႁႂ်ႈႁဝ်းႁူႉၸၵ်း ၵႃႈၶၼ်လွင်ႈတၢင်းသိူဝ်းဢေႃႈ။ ပေႃးဢမ်ႇပႆႇတုၵ်ႉၶ တေဢမ်ႇႁူႉၸၵ်း ၵႃႈၶၼ်လွင်ႈတၢင်းသိူဝ်း။ ပေႃးဢမ်ႇႁူႉၸၵ်းလွင်ႈတုၵ်ႉၶ တေဢမ်ႇမီးၸႂ်ၶႂ်ႈႁဵတ်းလွင်ႈတၢင်းလီ။ ပေႃးပႆႇတုၵ်ႉၶ တေဢမ်ႇၶုၵ်းၸႂ်လႆႈၵၢၼ်လီၵုသူဝ်ႇ။ ၵွပ်ႈၼၼ်လႄႈ လွင်ႈတုၵ်ႉၶၼၼ်ႉ တေသွၼ်ႁႂ်ႈႁဝ်းႁူႉၸၵ်းလွင်ႈတၢင်းလီဢေႃႈ။ လွင်ႈတုၵ်ႉၶဢၼ်ဝႃႈၼၼ်ႉၵေႃႈ ၵူၼ်းႁဝ်းဢမ်ႇပၢႆႈပူၼ်ႉမၼ်းလႆႈ။ မၼ်းယူႇတီႈၸႂ်ႁဝ်းဢေႃႈ။ ၸႂ်ၵူၼ်းႁဝ်းၼၼ်ႉ တေမီးယူႇသွင်လွင်ႈ၊ လွင်ႈတုၵ်ႉၶလႄႈ လွင်ႈတၢင်းသိူဝ်းဢေႃႈ။ ၵူၺ်းၵႃႈ လွင်ႈတုၵ်ႉၶလႄႈ လွင်ႈသိူဝ်းၸႂ်ၼၼ်ႉ မၼ်းဢမ်ႇယူႇၸွမ်းၵၼ်လႆႈ။ ၼႂ်းၸႂ်ႁဝ်းၼၼ်ႉ ပေႃးမီးလွင်ႈသုၵ်ႉသၵ်ႉ လွင်ႈတုၵ်ႉၶယူႇပေႃးၼႆၸိုင် လွင်ႈၵတ်းယဵၼ် လွင်ႈတၢင်းသိူဝ်းၼၼ်ႉ တေဢမ်ႇၶဝ်ႈမႃးလႆႈ။ သင်ဝႃႈၼႂ်းၸႂ်ႁဝ်း မီးလွင်ႈၵတ်းယဵၼ် လွင်ႈတၢင်းသိူဝ်းဝႆႉယူႇပေႃးဝႃႈၼႆၸိုင် ၸႂ်သုၵ်ႉသၵ်ႉ ၸႂ်တုၵ်ႉၶလူင်ၸိူဝ်းၼၼ်ႉၵေႃႈ တေဢမ်ႇၸၢင်ႈၶဝ်ႈမႃးလႆႈ။ ၵွပ်ႈၼႆလႄႈ သင်ဝႃႈႁဝ်းၶႂ်ႈလႆႈလွင်ႈၵတ်းယဵၼ် လွင်ႈတၢင်းသိူဝ်းၸႂ် ပေႃးဝႃႈၼႆၸိုင် ၼႂ်းၸႂ်ႁဝ်းၼၼ်ႉ ယႃႇပေမီးဝႆႉ ယႃႇပေသိမ်းဝႆႉ ၸႂ်သုၵ်ႉသၵ်ႉလႄႈ ၸႂ်တုၵ်ႉၶလူင်ၸိူဝ်းၼၼ်ႉလႄႈ။ ၵူႈလွင်ႈၵူႈဢၼ်ၼၼ်ႉ မၼ်းယူႇတီႈၸႂ်ႁဝ်းလွၼ်ႉလွၼ်ႉယဝ်ႉ။ ႁႂ်ႈၸဝ်ႈၵဝ်ႇတွင်းဝႆႉဝႃႈ ၸႂ်တုၵ်ႉၶလႄႈ ၸႂ်လွင်ႈတၢင်းသိူဝ်းၼၼ်ႉ မၼ်းဢမ်ႇယူႇၸွမ်းၵၼ်လႆႈ။ သင်ၸဝ်ႈၵဝ်ႇၵျိူၵ်ႈၸႂ်ဢၼ်လႂ်ၵေႃႈ လဵင်ႉလူလုမ်းလႃးဝႆႉဢၼ်ၼၼ်ႉလႄႈ။